မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈယူႇထုပ်ႉႁဝ်းၶႃႈ သီလိူၼ်မူၼ်းၼႆႉ တင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉတႄႉၵေႃႈ တူၵ်းယၢမ်းမႅၼ်ႈၼႂ်းဝၼ်းထီႉ 13 လိူၼ်မၢတ်ႉၶျ် ပီ 2023။ ၼႂ်းတွၼ်ႈၵၢၼ်ၶၢဝ်ႇငၢဝ်းၶိုၵ်ႉတွၼ်းႁဝ်းၶႃႈ ဝၼ်းမိူဝ်ႈၼႆႉ ၶႃႈႁဝ်းတေဢဝ်တင်းၶၢဝ်ႇငၢဝ်း ဢၼ်မီးႁူဝ်ၶေႃႈၸိုဝ်ႈဝႃႈ တပ်ႉသိုၵ်းမၢၼ်ႈလႄႈ တပ်ႉသိုၵ်းယၢင်းလႅင် ပဵၼ်ပၢင်တိုၵ်းၵၼ် တီႈမိူင်းတႆး သင်ႇၶႃႇၸဝ်ႈသၢမ်ပႃးလႄႈ ၵူၼ်းဝၢၼ်ႈ 30 ပၢႆ ၺႃးယိုဝ်းတၢႆပဵၼ်ၵွင် ၼႆၼၼ်ႉသေ တေမႃးသိုပ်ႇလဝ်ႈၼႄပၼ် ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ တီႈၸႄႈဝဵင်းပၢင်လွင်း ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်းၼၼ်ႉ တပ်ႉသိုၵ်းမၢၼ်ႈလႄႈ တင်းတပ်ႉသိုၵ်းၸိူဝ်ႉၸၢတ်ႈယၢင်းလႅင် KNDF ၶဝ် ပဵၼ်ပၢင်တိုၵ်းၵၼ်မႃး လႆႈမွၵ်ႈ 3 ဝူင်ႈသေ ၼႂ်းၵႄႈၼၼ်ႉ သင်ႇၶႃႇၸဝ်ႈလႄႈ ၵူၼ်းဝၢၼ်ႈၶဝ် လႆႈၶၢမ်ႇတၢမ်ႇလူႉတၢႆမၢတ်ႇၸဵပ်းသေ လႆႈပဵၼ်ၵူၼ်းပၢႆႈၽေးဢၼ်ႁူဝ်ႁဵင်။ ဝၼ်းထီႉ 11 လိူၼ်မၢတ်ႉၶျ် ပီ 2023 ၾႆးမႆႈႁိူၼ်းယေး ၼႂ်းဝၢၼ်ႈၼမ်ႉၼဵင်ႈ ဢမ်ႇတႅမ်ႇ 20 လင် ၵူၼ်းမိူင်းၺႃးမၢၵ်ႇလူႉတၢႆၼိုင်ႈၵေႃႉ ဢၼ်တင်ႈၸႂ်ၺႃးဢဝ်ၵွင်ႈယိုဝ်းပႅတ်ႈသမ်ႉ မီးသင်ႇၶႃႇၸဝ်ႈသၢမ်ပႃးလႄႈ ၵူၼ်းဝၢၼ်ႈမွၵ်ႈ 30 ၼႆယဝ်ႉ။ တပ်ႉသိုၵ်းၸိူဝ်ႉၸၢတ်ႈယၢင်းလႅင် KNDF ပိုၼ်ၽၢဝ်ႇ ၼႂ်းဝၼ်းထီႉ 12 လိူၼ်မၢတ်ႉၶျ် ပီ 2023 ၼႆႉဝႃႈ ဝၼ်းထီႉ 11 ၼႆႉ တပ်ႉသိုၵ်းမၢၼ်ႈ ယူႇၼႂ်းႁိူဝ်းမိၼ်သေ ဢဝ်ၵွင်ႈလူင်ယိုဝ်းၶဝ်ႈၼႂ်းဝၢၼ်ႈၼမ်ႉၼဵင်ႈၼၼ်ႉသေ ပၢႆဢမ်ႇၵႃး တပ်ႉသိုၵ်းဢၼ်မီးၼႂ်းဝၢၼ်ႈၵေႃႈ ႁွင်ႉမုၼ်ၸဝ်ႈလႄႈ ၵူၼ်းဝၢၼ်ႈ ဢၼ်ပႅပ်ႉမူၵ်းယူႇၼႂ်းၵျွင်းမုၼ်ၸဝ်ႈၼၼ်ႉ ဢွၵ်ႇမႃးၸႅၼ်ႇထႅဝ်သေ ယိုဝ်းတၢႆပႅတ်ႈမူတ်း။ ၼႂ်းဝၼ်းၼၼ်ႉ ဢဵၼ်ႁႅင်းတပ်ႉသိုၵ်းမၢၼ်ႈ မႃးမီးၼႂ်းဝၢၼ်ႈၼမ်ၼႃႇလႄႈ ၽၢႆႇတပ်ႉၵႅတ်ႇၶႄၵူၼ်းမိူင်း ဢမ်ႇၸၢင်ႈၶဝ်ႈၸွႆႈလႆႈ။ ထိုင်မႃးဝၼ်းထီႉ 12 မိူဝ်ႈဝႃးၼႆႉ ဝၢႆးဝၼ်းၸင်ႇၵွႆႈၶဝ်ႈဝၢၼ်ႈလႆႈလႄႈ လႆႈႁၼ်တူဝ်တၢႆ သင်ႇၶႃႇၸဝ်ႈသၢမ်ပႃးလႄႈ ၵူၼ်းဝၢၼ်ႈမၢၵ်ႇမိူဝ်ႈၵႂႃႇသဵင်ႈ။ မိူဝ်ႈထတ်းတူၺ်းသဵၼ်ႈမၢႆၵူၼ်းဝၢၼ်ႈ ဢၼ်ႁၢႆမီး 30 ဢၼ်ႁၼ်တူဝ်တၢႆမီး 28 ၵေႃႉ တေၸွႆႈထႅမ်ၵူၼ်းႁိူၼ်းၶဝ် ၸတ်းပၢင်ၸႃႇပၼၵႂႃႇ တီႈလွတ်ႈၽေးၼႆယဝ်ႉ။ ဝၢင်းၵျွင်းလႄႈ ႁိူၼ်းယေး ၼႂ်းၸႄႈဝဵင်းပၢင်လွင်း ဢၼ်ၺႃးတပ်ႉသိုၵ်းမၢၼ်ႈယႃႉလႅဝ် မီးမွၵ်ႈ 40။ ၼႂ်းၸႄႈဝဵင်းပၢင်လွင်းၼႆႉ မီးပီႈၼွင်ႉတႆးလႄႈ ပဢူဝ်း ယူႇသဝ်းၵမ်ႈၼမ်သေ မီးပႃးတင်းယၢင်းပလွင်ၶဝ်ၵမ်ႈၽွင်ႈ။ ၸွမ်းၼင်ႇပၵ်းပိူင်မၢႆမီႈ 2008 ဢၼ်တပ်ႉသိုၵ်းမၢၼ်ႈတႅမ်ႈဝႆႉၼၼ်ႉသေ ယၢမ်းလဵဝ်ယူႇဝႆႉ တႂ်ႈၼႃႈလိၼ်ၽွင်းငမ်း တပ်ႉသိုၵ်းပဢူဝ်း PNO ယူႇယဝ်ႉ။ တင်ႈတႄႇဢဝ်မိူဝ်ႈလိူၼ်ပူၼ်ႉမႃးၼႆႉသေ သၢႆတပ်ႉသိုၵ်းမၢၼ်ႈ 12 သဵၼ်ႈ လုၵ်ႉတီႈဝဵင်းပၢင်လွင်း သႃးတေႃႇတီႈမုၵ်ႉသူဝ်ႇလႄႈ ဝေႃးလၶႄႇသေ ၶဝ်ႈမႃးၼႂ်းမိူင်းယၢင်းလႅင်လႄႈ ၸင်ႇပဵၼ်ပၢင်တိုၵ်းၵၼ်ၼႆယဝ်ႉ။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တင်းသဵင်ႈယူႇၶႃႈ။ ၶၢဝ်ႇငၢဝ်းၶႃႈ ဝၼ်းမိူဝ်ႈၼႆႉၵေႃႈ လႆႈဢိင်ဢဝ်မႃးတီႈ တႆးထီႇဝီႇဢွၼ်ႇလၢႆးၶႃႈဢေႃႈ။ လိုၼ်းသုတ်းၼႆႉတႄႉၵေႃႈ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ပၼ်ၶျွင်ႈသီလိူၼ်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈၸွႆႈလၢႆႉ ၸွႆႈသျႄး ၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။